မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶွၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် တီႇဝီႇၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝၼ်းၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၵူၼ်းၼုမ်ႇတႆးလၢႆလၢႆတီႈ တူင်ႉၼိုင်မၢႆတွင်း ၼႂ်းဝၼ်းၵူၼ်းၼုမ်ႇတႆး၊ ပၢင်ပွႆးၽြႃးၽီပၢင်း မူၺ်တေႃႇထၢတ်ႈၸႅတ်ႈ တီႈၵၢင်ႉမေႃႇ ၵိုၼ်းၶွၼ်ႈလိူဝ်ၵူႈပီ၊ ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇ CBY တီႈဝဵင်းလၢႆးၶႃႈ ပူၵ်းပွင်ပၼ်ၵူၼ်းၼုမ်ႇၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈဢေႃႈ။ ပႃႇတီႇႁူဝ်သိူဝ် ဝဵင်းသီႇပေႃႉ ၵေႃလိလၢႆးလႄႈ ၾိင်ႈငႄႈတႆး ဝဵင်းသီႇပေႃႉလႄႈ ၵူၼ်းၼုမ်ႇတႆးလၢႆတီႈ မႃးႁူပ်ႉထူပ်းၵၼ် တီႈၶုမ်ၵူတ်ႉ တွၵ်ႇတိူဝ်ႇပႃႉငႅၼ်ႇ ၽူႈတႅမ်ႈၾိင်ႈၵႂၢမ်းတၢင်ႇတုင်းၸိူဝ်ႉၸၢတ်ႈ ၼႂ်းဝၼ်းၵူၼ်းၼုမ်ႇတႆး တႆးယူတ်ႉတေး ဝၼ်းထီႉ 1 လိူၼ်မၢတ်ႉၶျ် ပီ 2018 ၼႆႉၼႆၶႃႈဢေႃႈ။ ၼႂ်းပၢင်ႁူပ်ႉထူပ်းပွၵ်ႈၵမ်းၼႆႉ မီးၵူၼ်းၼုမ်ႇလၢႆသဵဝ်ႈ ၼမ်ႉလၼ်ႈ သီႇပေႃႉ ၵျွၵ်ႉမႄး ပၢင်လူင် ဝၢၼ်ႈႁႆး ဢိၵ်ႇၸုမ်းၼၢင်းယိင်း SSWO လႄႈ ၸုမ်းသွၼ်း ၸိူဝ်းၼႆႉမႃးၶဝ်ႈႁူမ်ႈ။ တီႈပၢင်ၼႆႉ ၽူႈမႃးၶဝ်ႈႁူမ်ႈ ၼပ်ႉယမ်တုင်းၸိူဝ်ႉၸၢတ်ႈလႄႈ ၼပ်ႉယမ်ၶုမ်ၵူတ်ႉ တွၵ်ႇတိူဝ်ႇပႃႉငႅၼ်ႇ။ ဝၢႆးၼၼ်ႉ ၽူႈယႂ်ႇၵူၼ်းလူင် ဢုပ်ႇၶႆႈလွင်ႈပိုၼ်းၵႅပ်ႈ တွၵ်ႇတိူဝ်ႇပႃႉငႅၼ်ႇလႄႈ ပၼ်တၢင်းႁူႉၵူၼ်းၼုမ်ႇၶဝ်။ ၶုမ်ၵူတ်ႉ ၸိူဝ်ႉႁိူဝ်ႇငိုၼ်းၶိူဝ်းၸဝ်ႈၾႃႉ မိူၼ်ၼင်ႇ ၸဝ်ႈၾႃႉလူင် ၸဝ်ႈဢူးၵျႃႇ သြႃႇၸဝ်ႈၶႄႇ ၸဝ်ႈဢူဝ်ႇလႄႈ ၶုမ်ၵူတ်ႉ တွၵ်ႇတိူဝ်ႇပႃႉငႅၼ်ႇ တင်းမႄႈၼၢင်းမၼ်းၸဝ်ႈၼႆႉ တင်ႈယူႇဝႆႉတီႈၼိူဝ်လွႆမူပ်ႇ တၢင်းတူၵ်းဝဵင်းသီႇပေႃႉ မီးၾၢႆႇၶႂႃၼိူဝ်သဵၼ်ႈတၢင်း သီႇပေႃႉ ၵျွၵ်ႉမႄး။ တႃႇပဵၼ်တီႈမၢႆတွင်း ဝၼ်းၵူၼ်းၼုမ်ႇတႆး တႆးယူတ်ႉတေးၼႆသေ ၵူၼ်းၼုမ်ႇတႆးသႅၼ်းႁုၼ်ႈမႂ်ႇ ဝဵင်းမိူင်းသူႈၵမ်ႈၽွင်ႈၵေႃႈ ဢွၼ်မႃးၵဵပ်းယုၵ်းယၵ်း တဝ်ႈၵႅဝ်ႈတဝ်ႈႁဵၵ်ႇ ဢၼ်ပီႈၼွင်ႉမႃးဢႅဝ်ႇလႄႇၶဝ် ပႅတ်ႈဝႆႉ ဢမ်ႇပဵၼ်တီႈပဵၼ်တၢင်း တီႈတႃႇထၢႆးပႃ။ လိူဝ်ၼၼ်ႉ ၵူၼ်းၼုမ်ႇတႆးဝဵင်းလၢႆးသဵဝ်ႈ ႁူမ်ႈၵၼ်ၵႂႃႇလုမ်းလႃးတူၼ်ႈမၢၵ်ႇၵွၼ်ႇ ဢၼ်လႆႈၽုၵ်ႇသွမ်ႈဝႆႉမိူဝ်ႈပီပူၼ်ႉမႃး မိူၼ်ၼင်ႇ တၢင်းထုင်ႉမိူင်းယေႃ တႃႈယၢဝ် ဝၢၼ်ႈၵုင်းသႃႇ တႃႈပုင်ႇလႄႈ ဝတ်ႉမၢၼ်ႈသူႈ ၸႄႈဝဵင်းလၢႆးသဵဝ်ႈ။ တီႈဝဵင်းလွၵ်ႉၸွၵ်ႇ တီႈဝၢၼ်ႈႁူၺ်ႈသမ်ႉ ၵွမ်သၢင်ႈၵူၼ်းၼုမ်ႇတႆး TYN လႄႈ ၵူၼ်းၼုမ်ႇၼႂ်းပိုၼ်ႉတီႈၶဝ် ဢွၼ်ၸတ်းႁဵတ်းပၢင်တၢၼ်ႈၶႆႈလိၵ်ႈလၢႆးပၢႆးႁၼ် မီးၽူႈမႃးၶဝ်ႈႁူမ်ႈမွၵ်ႈ 400 ပၢႆ ဝႃႈၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၼႂ်းလိူၼ်တီႇသႅမ်ႇပႃႇ 2017 ၼၼ်ႉ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN ၸတ်းႁဵတ်းပၢင်ၵုမ် တီႈတိူင်းပႃႇၵိူဝ်။ ဝၢႆးပၢင်ၵုမ်ယဝ်ႉ ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇ။ ၼႂ်းၼၼ်ႉပႃးဝႆႉဝႃႈ ဝၼ်းၵိူတ်ႇၸဝ်ႈပႃႉငႅၼ်ႇ ၽူႈလူင်ႉလႅၼ်ႇလိၵ်ႈလၢႆးပၢႆးႁၼ် ၽူႈတူၵ်းလၢတ်ႈလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼုမ်ႇ။ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ မၵ်းမၼ်ႈပဵၼ်ဝၼ်းၵူၼ်းၼုမ်ႇတႆး တႆးယူတ်ႉတေးၼႆၶႃႈဢေႃႈ။ ၶၢဝ်းတၢင်း 1 ပီပၼ်ႇႁွပ်ႈ တူင်ႇၶွပ်ႈ 12 လိူၼ်ၼႆႉ ၶႂ်ႈဝႃႈပီႈၼွင်ႉတႆး မီးပၢင်ပွႆးႁိတ်ႈႁွႆးၵူႈလိူၼ်။ ပေႃးထိုင်မႃးလိူၼ် 4 ၵေႃႈ ၸတ်းႁဵတ်းပွႆးလိူၼ် 4 မူၼ်းၼႆၶႃႈဢေႃႈ။ တီႈပၢင်ပွႆးၽြႃးၽီပၢင်း မူၺ်တေႃႇထၢတ်ႈၸႅတ်ႈၵၢင်ႉမေႃႇ ႁိုဝ် မူၺ်တေႃႇထၢတ်ႈၸႅတ်ႈမေႃႇၵိူဝ်ၵေႃႈ ၵိုၼ်းၶွၼ်ႈလိူဝ်ၵူႈပီ။ ပၢင်ပွႆးၼႆႉ ၸတ်းႁဵတ်းၺႃးလိူၼ် 4 မႂ်ႇ 10 ၶမ်ႈ တေႃႇထိုင်လိူၼ် 4 မူၼ်း။ တူၵ်းမႅၼ်ႈဝၼ်းထီႉ 24 လိူၼ်ၾႅပ်ႇဝႃႇရီႇ တေႃႇဝၼ်းထီႉ 1 လိူၼ်မၢတ်ႉၶျ် ၶၢဝ်းတၢင်း 6 ဝၼ်း။ ပီႈၼွင်ႉတီႈၸမ်တီႈၵႆ မႃးလူႇမႃးဝႆႈ မႃးႁူမ်ႈလူႇႁူမ်ႈတၢၼ်း တဵၵ်းၶမ်းၽြႃးၼႆၶႃႈဢေႃႈ။ ပၢင်ပွႆးပီၼႆႉတႄႉၵေႃႈ ႁဝ်းၶႃႈဝႃႈ ပဵၼ်ဢၼ်ၶႅမ်ႉလႅပ်ႈၵူႈလွင်ႈလွင်ႈ ၵူႈလၢႆးလၢႆးၶႃႈၼႆႉ။ မိူၼ်ၼင်ႇဢၼ်ၽၢင်ႁၢင်ႈပၢင်ပွႆးႁဝ်းၶႃႈၼႆႉၵေႃႈ ပဵၼ်ယဵၼ်ဝႆႉၶႃႈ ၶႅမ်ႉလႅပ်ႈၵေႃႈ ယဵၼ်လီယူႇ။ ဢၼ်ပီႈၼွင်ႉဢၼ်ၵႂႃႇမႃးလူႇမႃးဝႆႈၼႆႉၵေႃႈ ၼမ်ႁဵတ်းတီႈၵႆၶႃႈ။ မူၺ်တေႃႇထၢတ်ႈၸႅတ်ႈၵၢင်ႉမေႃႇၼႆႉ မီးမႃးၸဵမ်မိူဝ်ႈပၢၼ်ပူႇမွၼ်ႇ ၸဝ်ႈၾႃႉလူင် ၸဝ်ႈၶုၼ်သႅင် သြႃႇၸဝ်ႈၶႄႇလႄႈ ၸဝ်ႈၸႃႇသႅင် သိုပ်ႇၵုမ်းလုမ်းလႃးမႃးပၢၼ်သိုပ်ႇပၢၼ်။ တီႈမူၺ်တေႃႇထၢတ်ႈၸႅတ်ႈၵၢင်ႉမေႃႇၼႆႉ မီးဝႆႉၽြႃးသီႇသူႇ ဢၼ်ဢဝ်မႆႉၸၢမ်ၵဝ်ႈတွၼ်ႈသေ ၸၵ်းၶႅၵ်ႇႁဵတ်းလူႇတၢၼ်းဝႆႉ တႄႇၸဵမ်မိူဝ်ႈပီ 1174 ၼီႈ တေႃႇထိုင်ဝၼ်းမိူဝ်ႈလဵဝ်တႄႉ ဢႃႇယုမီး 844 ပီယဝ်ႉ ဝႃႈၼႆၶႃႈ။ ၽြႃးၼႆႉၵေႃႈ ပဵၼ်ၸဝ်ႈမိူင်းပူးၵမ်ႇ ၼရပရိသီႇတုမိၼ်း မႃးလူႇဝႆႉ။ ၾၢႆႇတၢင်းၼႃႈပဵၼ်ၽြႃးယတၼႃႇမၢၼ်ႇဢွင်ႇ၊ ၾၢႆႇတၢင်းၸၢၼ်းပဵၼ်ၽြႃးယတၼႃႇၺၢၼ်ႇဢွင်ႇ၊ ၾၢႆႇတၢင်းတူၵ်းပဵၼ်ၽြႃးယတၼႃႇသၢၼ်ႇဢွင်ႇလႄႈ ၾၢႆႇတၢင်းႁွင်ႇပဵၼ်ၽြႃးယတၼႃႇယၢၼ်ႇဢွင်ႇ ၼႆၶႃႈဢေႃႈ။ ပီႈၼွင်ႉတႆးယုမ်ႇယမ်ဝႃႈ ဝၼ်းလိူၼ် 4 မူၼ်းၼႆႉ ၸဝ်ႈဢုပၵုတ်ႈ တေလူင်းတုင်းသွမ်း တေမႃးဝႆႈမူၺ်တေႃႇထၢတ်ႈၸႅတ်ႈၼႆလႄႈ ဢမ်ႇမီးလိၵ်ႈၽိၼ်ႈမွၵ်ႇ ဢမ်ႇလႆႈသေႃႇသူၼ်းၵၼ်သေတႃႉ ဢွၼ်ၵၼ်ၶဝ်ႈပၢင်ပွႆးၵိုၼ်းၶွၼ်ႈလီၵူႈပီလႄႈ ၸင်ႇႁဵၵ်ႈၸိုဝ်ႈဝႃႈ ပွႆးၽြႃးၽီပၢင်း ႁိုဝ် ပွႆးလိူၼ် 4 ၼႆၶႃႈဢေႃႈ။ တပ်ႉသိုၵ်းၸိုင်ႈတႆး RCSS/SSA လၢတ်ႈဝႃႈ ၵွၼ်ႇပႆႇထိုင်ပၢင်ၵုမ်လူင် ပီ 121 ပၢင်လူင်ပွၵ်ႈၵမ်းသၢမ်ၼႆႉ တေၶတ်းၸႂ်ၸတ်းႁဵတ်းပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆး ၼႆၶႃႈဢေႃႈ။ မိူဝ်ႈတၢင်းႁဝ်းၶႃႈ ဢၼ်ၸတ်းပၢင်ၵုမ် 121 ပၢင်လူင်ပွၵ်ႈၵမ်းသၢမ်ၼႆႉ ၼႂ်းလိူၼ်ၸၼ်ႇၼဝႃႇရီႇ ပၢၼ်လိုၼ်းသုတ်း ႁဝ်းၶႃႈဝႃႈၼႆ တူဝ်လဵဝ် မၼ်းၶၢမ်ႈမႃး ၶၢမ်ႈမႃး ႁူႉမိူၼ်ႁူႉၵၼ်ၼၼ်ႉ မၼ်းပဵၼ် လႄႈ ၵမ်းၼႆႉလႄႈၵေႃႈ မိူၼ်ၼင်ႇၶႃႈဝႃႈမိူဝ်ႈၵႆႈၼႃႇ ၵေႃႈပိူဝ်ႈလၢႆလၢႆၽၢႆႇၵေႃႈ မႆႈၸႂ်ဝႃႈ ပေႃးမၼ်းတေၼၢၼ်းၵႂႃႇ ႁိုင်ၵႂႃႇတီႈတီႈၼႆၵေႃႈ မၼ်းသင်ထုၵ်ႇယူႇၼႆ ၸင်ႇၶိုၼ်းမႃးဢုပ်ႇၵၼ် တီႈမိူဝ်ႈပၢင်ၵုမ် JMC ပူၼ်ႉမႃးၼႆဝႃႈ ပေႃးၼၼ်ၵေႃႈ ႁဝ်းယိူင်းဢၢၼ်းဝႆႉတီႈလႂ် ၼႂ်းၶၢဝ်းတၢင်း 3 လိူၼ် ႁိုင်ပေႃးထၢင်ႇၸတ်းလႄႈ ၵေႃႈပေႃးမၼ်းတေတဵမ်ပီယူႇၼႃႇ ႁဝ်းဢမ်ႇလႆႈၸတ်း ၵေႃႈမၼ်းမႅၼ်ႈၸွမ်းပိူင် NCA ၼၼ်ႉလႄႈ ၶိုၼ်းမႃးငူပ်ႉငီႉၵၼ်ဝႃႈ ပိူၼ်ႈၵေႃႈ ႁဝ်းၶတ်းၸႂ်လႄႈ ႁိုင်ပေႃးၸၢင်ႈႁဵတ်းၼႂ်းလိူၼ်မေႇ ၼႂ်းလိူၼ်ထီႉ 5 ၼႆႉ ၼႂ်းၶၢဝ်းယၢမ်းႁဝ်းၵေႃႈ တေမီးမွၵ်ႈ 3 လိူၼ်ၼႃႇ တေႃႈလဵဝ် ပေႃးမႃးတူၺ်းၶၢဝ်းၶၢဝ်း 3 လိူၼ် ၼႂ်းၶၢဝ်းတၢင်း 3 လိူၼ်ၼၼ်ႉတႄႉ တေၶတ်းၸႂ်ႁႂ်ႈမၼ်းပေႃးၸၢင်ႈၸတ်းလႆႈ ပၢင်ၵုမ်ၸၼ်ႉၸိူဝ်ႉၸၢတ်ႈၼႆၵၼ်ၼႆႉ ၵေႃႈမီးဢၼ်ၸိူင်ႉၼၼ်ၼႃႇ။ မိူဝ်ႈလႂ်ဝႃႈၸတ်းလႆႈၵွၼ်ႇ မၼ်းတေဢဝ်သဵင်ၵူၼ်းမိူင်းႁဝ်းၶႃႈ ၵၢင်ၸႂ်ၵူၼ်းမိူင်းႁဝ်းၶႃႈ ဢွၵ်ႇမႃးၽိုၼ်လိၵ်ႈၽိုၼ်လၢႆး ၸွမ်းၼင်ႇၶႃႈဝႃႈမိူဝ်ႈၵႆႈၼၼ်ႉၼႃႇ ႁဝ်းၶႃႈဝႃႈ သီႇႁူဝ်ၶေႃႈ ႁဝ်းၶႃႈတေဢဝ်ၼၼ်ႉၼႆၵေႃႈ တေၸင်ႇၵႂႃႇၸၢင်ႈၵႂႃႇတၢင်ႇၼၼ်ႉၼႃႇ ဝၢင်းလႆႈဝၢင်းၽႅၼ်ၸိူင်ႉၼၼ်ၼႆႉ ၵူၺ်းၵႃႈ တေပဵၼ်မႃး ပဵၼ်မႃး တေပဵၼ်ထႅင်ႈတွၼ်ႈ တီႈၵဵဝ်ႇၶွင်ႈၵေႃႈ ႁဝ်းၶႃႈတိုၵ်ႉငူပ်ႉငီႉၵၼ်ၼၼ်ႉၼႃႇ ပိူင်လူင်လႄႈ တပ်ႉၼၼ်ႉၼႃႇၼေႃႈ တပ်ႉသိုၵ်းၼၼ်ႉၼႃႇ လႄႈႁဝ်းၶႃႈတေႁဵတ်းႁႂ်ႈပေႃးသင်ထုၵ်ႇ ႁႂ်ႈပေႃးသင်ထုၵ်ႇၵူႈၽၢႆႇ ႁဝ်းၶႃႈတိုၵ်ႉႁၢင်ႈႁႅၼ်းၸိူင်ႉၼၼ် ငဝ်းလၢႆးမီးၸိူင်ႉၼႆၶႃႈဢေႃႈ ၶႃႈ။ ပၢင်ၵုမ်ၶေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC ၸတ်းႁဵတ်းမိူဝ်ႈဝၼ်းထီႉ 27 လိူၼ်ၾႅပ်ႇဝႃႇရီႇ။ ဝၼ်းထီႉ 28 သမ်ႉ ၸတ်းႁဵတ်းပၢင်ၵုမ် JICM ပၢင်ၵုမ်တႃႇၽေႃႇၼမ်ႉၽေႃႇတူဝ် လိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း တီႈၼေႇပျီႇတေႃႇ။ ၸုမ်းလႃးႁူႉ LDU တင်း ၸုမ်းမွၼ်း NMSP လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ယဝ်ႉလႄႈ တႃႇတေမူၼ်ႉမႄးပိူင်ၶွတ်ႇၽွတ်ႈ တႃႇတေၵႄႈလိတ်ႈလွင်ႈၶွင်ႉၶမ် လွင်ႈပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈလႄႈ ပၢင်ႁူပ်ႉထူပ်းၵူၼ်းမိူင်း တႃႇတေၸတ်းႁဵတ်းပၢင်ၵုမ်လူင် ပီ 121 ပၢင်လူင် ပွၵ်ႈၵမ်းသၢမ်ၼႆသေ ၸင်ႇလႆႈၸတ်းႁဵတ်း။ တီႈပၢင်ၵုမ်ၼၼ်ႉ ၾၢႆႇလူင်ပွင်ၸိုင်ႈ ၾၢႆႇတပ်ႉသိုၵ်းလူင်ပွင်ၸိုင်ႈလႄႈ ၾၢႆႇၸၢဝ်းၶိူဝ်း တူၵ်းလူင်းလႆႈၸႂ်ၵၼ်ဝႃႈ ပၢင်ၵုမ်လူင် ပီ 121 ပၢင်လူင်ၼႆႉ တေဢၢၼ်းၸတ်းႁဵတ်းၼႂ်းလိူၼ်မေႇၼႆႉၼႆၶႃႈဢေႃႈ။ ၵူၼ်းၼုမ်ႇၼႆႉ ပဵၼ်ဢဵၼ်ႁႅင်းမိူင်းမိူဝ်းၼႃႈၼႆလႄႈ ၼင်ႇႁိုဝ်ၵူၼ်းၼုမ်ႇတေမီးၼမ်ႉၵတ်ႉၼႆႉ ပၢင်သွၼ်ပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇ ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇၸိူဝ်းၼႆႉၵေႃႈ လမ်ႇလွင်ႈတႄႉၶႃႈ။ ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇ တီႈဝၢၼ်ႈၵိူတ်ႇၸဝ်ႈတူၼ်ၶူးလူင် တွၵ်ႇတိူဝ်ႇ ၶမ်းမၢႆ ထႃႇမသႃႇမိၼႆႉ ပူၵ်းပွင်ပၼ်ၵူၼ်းၼုမ်ႇၼႂ်းမိူင်းတႆး ၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈႁွတ်ႈထိုင်တီႈႁူင်းႁဵၼ်းသေ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ မွၼ်ႇတၢင်းတႄႉ ႁဝ်းၶႃႈဢမ်ႇႁူႉၶႃႈၼေႃႈ။ ၼႆႉႁဝ်းၶႃႈယၢမ်ႈတူၺ်းၼႂ်းၶၢဝ်ႇၽူႈတွႆႇႁွၵ်ႈၵူၺ်းၶႃႈ။ တူၺ်းၼႂ်းၶၢဝ်ႇၽူႈတွႆႇႁွၵ်ႈလႄႈၼႆႉ ငိၼ်းၶၢဝ်ႇဝႃႈတီႈၼေႃႈ တီႈလၢႆးၶႃႈၼႆႉ တေမီးၼႆၶႃႈလႄႈၼႆႉ ၶၢဝ်ႇၼႆႉၵေႃႈ ၵပ်းသိုပ်ႇမႃးၼႂ်းသႅၼ်ပၢႆးသေၼႆႉၵေႃႈ လႆႈမႃးၽႅဝ်တီႈၼႆႈၶႃႈ။ ၼႆႉၶႃႈ ၵပ်းသိုပ်ႇတီႈလုမ်း ILO သေ လႆႈႁူႉၵူၺ်းၶႃႈဢေႃႈ ဝႃႈတီႈႁူင်းႁဵၼ်းၼႆႉ မီးၵၢၼ်သွၼ်ပၼ်လၢႆးယဵပ်ႉၶူဝ်း ယွၼ်ႉၼၼ် ၸင်ႇလႆႈမႃးၶိုၼ်ႈၶႃႈဢေႃႈ။ လိူဝ်ၼႆႉ မီးသီႇပေႃႉ လႃႈသဵဝ်ႈ တွင်ႇၵျီး မွၵ်ႇမႆႇ မိူင်းၵိုင် ၶူဝ်လမ် လၢႆးၶႃႈ ၸိူဝ်းၼႆႉၶႃႈ။ ဢေႃႈ တေမီးႁၢမ်းငၢႆး တင်းႁၢမ်းငၢႆးၸိူဝ်းၼႆႉၶႃႈ။ ဢေႃႈ တင်းဢွၵ်ႇၶူင်းၵေႃႈ မီးၵေႃႉၶႃႈ မိူင်းတူၼ်။ ဢဝ်လႆႈႁဵတ်းလွင်ႈပၢႆးပိုၼ်းမၢၼ်ႈ ပိုၼ်းတႆး ပိုၼ်းၵမ်ႇၽႃႇၼႆႉ ယဝ်ႉၵေႃႈ ထႅင်ႈၶွမ်း ယဝ်ႉဢင်းၵိတ်ႉ ယဝ်ႉပၢႆးၽုၵ်ႇသွမ်ႈ ၸိူဝ်းၼႆႉၶႃႈ။ ယဝ်ႉထႅင်ႈ မႅၵ်ႇၵၢၼ်ႇၼိၵ်ႉ ၶိူင်ႈၸၢၵ်ႈၼႆႉၶႃႈ။ စက်ရုံမီးတော့ ခုလောဆယ် အင်္ကျီ သုံးချနဲ့ ကုန်တင်ရတယ်။ ဟုတ်။ လၢႆးယဵပ်ႉၶူဝ်းတႄႉ လႆႈႁဵၼ်းၼမ်ဢေႃႈ။ လၢႆးယဵပ်ႉသိူဝ်ႈၸိူဝ်းၼႆႉ မိူဝ်ႈလဵဝ်တႄႉ လႆႈႁဵၼ်းလၢႆးယဵပ်ႉသိူဝ်ႈတႆးၶႃႈ။ လၢႆးယဵပ်ႉၶူဝ်းတႆးၼႆႉ မိူဝ်ႈပႆႇယၢမ်ႈတႄႉ လႆႈဝႃႈယၢပ်ႇယူႇ၊ မိူဝ်ႈလဵဝ်တႄႉ ငၢႆႈယဝ်ႉၶႃႈ။ မိူဝ်ႈယူႇတီႈႁိူၼ်းတႄႉ ဢမ်ႇယၢမ်ႈယဵပ်ႉ၊ မႃးမေႃယဵပ်ႉတီႈၼႆႈၵူၺ်းၶႃႈ။ ၶူဝ်းတႆးၼႆႉ ယဵပ်ႉယၢပ်ႇလိူဝ်ၶူဝ်းပဢူဝ်းႁဝ်းၶႃႈဢေႃႈ။ ယွၼ်ႉဝႃႈ ၶူဝ်းတႆးၼႆႉ လၢႆးမၼ်းၼမ်လိူဝ်သေၶူဝ်းႁဝ်းၶႃႈ။ ၶူဝ်းပဢူဝ်းႁဝ်းၶႃႈတႄႉ ဢမ်ႇၼမ်မိူၼ်ၼႆ။ ဢဝ်လၢႆးမေးမၼ်းၼေႃႈ၊ လၢႆးမေးၼႂ်းဢိၼ်ႇၸိၼ်ႇၼၼ်ႉၶႃႈၼႃႇ။ တိုၵ်ႉမီးသွင်လွင်ႈၼႃႇၶႃႈ၊ ၸၢၵ်ႈယဝ်ႉ ၸၢၵ်ႈထူဝ်ႇ ၸၢၵ်ႈၼႃႈၼႆႉၶႃႈ။ ဢဝ်တိုၵ်ႉလႆႈ မေးတၢပ်ႈၶိုၼ်းဢိၼ်ႇၸိၼ်ႇၼၼ်ႉၶႃႈၼႃႇ။ မၼ်းႁဝ်းထူၵ်းယဝ်ႉလႄႈ မေးတၢပ်ႈၶိုၼ်းၼၼ်ႉၶႃႈ။ မေးသႂ်ႇၶိုၼ်းၼႆႉ ၶိုၼ်းမေးၼူဝ်းလႆႈၶႃႈၼႃႇ။ ဢေႃႈ သတိ ဝႃႈလၢႆး ပေႃးပဵၼ်ပၼ်ႇၵၢဝ်ႇၸိူင်ႉၼႆၵေႃႈ ႁႂ်ႈသတိၶႃႈ။ ပေႃးၸိူင်ႉ ပေႃးႁဝ်းႁဵတ်းလီလီၵေႃႈ ၼႃႈႁဝ်းတေလိုၼ်းၼႃႇ ၸိူင်ႉၼႆၼႃႇၶႃႈ။ သတိၵူႈမဵဝ်းၶႃႈ။ ၵူဝ်ၺႃးမိုဝ်းဢဝ်ၸိူင်ႉၼႆၽွင်ႈၶႃႈ။ ၸၢင်ႈၺႃးၶႃႈ။ ၺႃးမၼ်းၽၢႆၶႃႈ မၼ်းလႅၵ်ႈၼႆ တေပေႃးတုမ်ႉယႃႉဢိတ်းၼိုင်ႈ တေၸဵပ်းၶႃႈ ၸဵဝ်းလွၵ်ႈၶႃႈၼႃႇ။ ဢၼ်ႁဝ်းၶႃႈတေၸွႆႈၶဝ်လႆႈ မိူဝ်ႈတိုၵ်ႉယူႇႁူင်းႁဵၼ်း ႁဝ်းတေသွၼ်ပၼ်ၸွမ်းၼင်ႇ ဢၼ်ႁဝ်းဝူၼ်ႉဝႃႈ ၽႃႇသႃႇၸိူဝ်းၼႆႉ မၼ်းတေလႅပ်ႈၵႂႃႇပဵၼ်ၽွၼ်းလီတႃႇ မိူဝ်းၼႃႈၶႃႈ ႁဝ်းၶႃႈ ၸိူင်ႉၼႆသေၼႆၶႃႈ။ မိူၼ်ၸိူင်ႉၼင်ႇ ႁဝ်းႁၼ်ဝႃႈ ပၼ်ႁႃဢၼ်ၵူၼ်းၼုမ်ႇႁဝ်း ပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းႁေ ၸိူဝ်းၼႆႉ မၼ်းပဵၼ်ယွၼ်ႉပိူဝ်ႈဢမ်ႇမီးၵၢၼ်ၶႃႈ။ ၵမ်းၼႆႉ ပေႃးဢမ်ႇမီးၵၢၼ်ၼႆ ၵမ်းၼႆႉ တင်းၵူၼ်းႁဝ်းၶႃႈလႄႈ ၵႂႃႇပၢင်ၵုမ် တင်းၵူၼ်းၼွၵ်ႈမိူင်းၶဝ် ထၢမ်မႃးဝႃႈ ၵူၼ်းၼုမ်ႇႁဝ်းၼႆႉ ဢမ်ႇမီးၵၢၼ် ႁဝ်းတေၵၢၼ်ၸွႆႈသင်ၼႆ ၵမ်းၼႆႉ ႁဝ်းၸင်ႇဝႃႈ ပေႃးမႃးတူၺ်းၵၢၼ်ၽုၵ်ႇသွမ်ႈၵေႃႈ ႁဵတ်းမႃးၼမ်ၵေႃႈ သမ်ႉဢမ်ႇမီးတီႈၶၢႆ။ ၵမ်းၼႆႉ လိူဝ်သေဝႃႈ မီးၵၢၼ်ဝွၵ်ႉသျွပ်ႉ မီးထူဝ်း မီးၸၢၵ်ႈၵၼ်ႁေလႄႈ ယဵပ်ႉၶူဝ်း မီးၵၢၼ်ၸိူဝ်းၼႆႉၵေႃႈယဝ်ႉ ဢၼ်တေၸွႆႈတွၼ်ႈတၢၼ်ႇၼၼ်ႉၼႃႇ။ ၸိူဝ်းၼႆႉ ႁဝ်းၶႃႈၵေႃႈ ဢမ်ႇၵႄႈလႆႈပၼ်ႁႃမူတ်းၼႆၼေႃႈ၊ ႁဝ်းၵေႃႈ မွၵ်ႈလဵၵ်ႉလဵၵ်ႉဢွၼ်ႇဢၼ် ႁဵတ်းလႄႈ ပေႃးမႃးယူႇၼႂ်းႁဝ်းတႄႉ ႁဝ်းၶႃႈတေၸွႆႈလႆႈၼင်ႇၵႃႈႁဝ်းၸွႆႈ။ ပေႃးၶဝ်မိူဝ်းၵႂႃႇ သမ်ႉသင်ၵေႃႈ ဢမ်ႇမေႃႁဵတ်းၵၢၼ်သင်ၵေႃႈ မိူဝ်းယဵပ်ႉၵိၼ်ၶူဝ်းၵေႃႈ မၼ်းၼင်ႇတေမီးငိုၼ်းၶဝ်ႈတွၼ်ႈၼိုင်ႈ။ ၵဵဝ်ႇဝွၵ်ႉသျွပ်ႉၼႆႉၵေႃႈ ပေႃးၶဝ်မိူဝ်းၵႂႃႇ ဝၢၼ်ႈၽႂ်မၼ်းၵေႃႈ ၵႂႃႇတင်ႈတူဝ်ဝႆႉၵေႃႈလီ မၼ်းၵေႃႈ ၵႂႃႇႁဵတ်းၸွမ်းပိူၼ်ႈၼႆႉၵေႃႈ မၼ်းၵေႃႈ ပဵၼ်ငိုၼ်းၶဝ်ႈၶဝ်ၶႃႈၼႃႇၼေႃႈ။ သင်ဝႃႈလႆႈမႃးၶိုၼ်ႈပၢင်သွၼ်ဢၼ်ၼႆႉယဝ်ႉၼႆ ႁဝ်းၶႃႈမီးၽွၼ်းလီတင်းၼမ်ၶႃႈၼေႃႈ။ ႁဝ်းၶႃႈတေတႃႇၵႂႃႇတၢင်ႇၵၢၼ်သေတီႈတီႈၶႃႈႁႃႉ။ ဢမ်ႇၼၼ်ၵေႃႈ ႁဝ်းၶႃႈတေမိူဝ်းသိုပ်ႇပိုၼ်ၽႄႈပၼ်လုၵ်ႈၼွင်ႉႁဝ်းၶႃႈ တီႈၼႂ်းဝၢၼ်ႈၼႂ်းသူၼ် ၼႂ်းဝၢၼ်ႈမိူင်းၸိူဝ်းၼၼ်ႉၶႃႈၼေႃႈ။ မၼ်းၵေႃႈမီးၽွၼ်းလီတင်းၼမ်ၶႃႈ။ ႁဝ်းၵေႃႈတေထွမ်ႇတင်းၶေႃႈသင်ႇၸဝ်ႈၶူး ဢၼ်ၸဝ်ႈၶူးၶႂ်ႈလႆႈၶႂ်ႈပဵၼ် ၸဝ်ႈၶူးၶမ်းမၢႆ တွၵ်ႇတႃႇ ထမ်ႇမသႃႇမိၼႆႉ ၸႅၵ်ႇၸၢဝ်းၶိူဝ်းႁဵတ်းသၢင်ႈၵႂႃႇၸိူင်ႉၼႆ ႁဝ်းၶႃႈတေၸွမ်း လၢႆးႁဵတ်းမၼ်းၸဝ်ႈသေ တေထွမ်ႇၶေႃႈသင်ႇမၼ်းၸဝ်ႈလႄႈ တင်းၸုမ်းဢၼ်မႃးလူႇၸိူင်ႉၼႆၶႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁဝ်းၶႃႈထႅဝ်ဝူင်ႈၼႆႉယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ တူၺ်းလႆႈတီႈ TVBC ဢမ်ႇၵႃး ၶဝ်ႈတူၺ်းလႆႈတီႈ ဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈသေ ဢိတ်းဢွၵ်ႇပပ်ႉ The Shan Magazine တႄႇဢဝ်ၼႂ်းလိူၼ်ၸၼ်ႇဝႃႇရီႇ ပီ 2018 ၼႆႉမႃး။ သင်ဝႃႈပီႈၼွင်ႉႁဝ်းၶဝ် ၶႂ်ႈပိုၼ်ၽၢဝ်ႇ ႁူင်းႁႅမ်း ႁေႃႇတႄႇ ႁၢၼ်ႉၵႃႉလႄႈ ၶူဝ်းၶွင်ၸိူဝ်းၼႆႉၼႆၸိုင် ၵပ်းသိုပ်ႇမႃးလႆႈတီႈမၢႆၾူင်း တီႈတႂ်ႈၼႆႉလႆႈယူႇၶႃႈ။ ၶႃႈယိင်းဢူၺ်းမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။